မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉဝၼ်းထီႉ 9 လိူၼ်ထူၼ်ႈ 10 2020 ၶႃႈ။ ပီတႆးၶႃႈၵေႃႈ 2114 ၼီႈ။ ၶမ်ႈၶိုၼ်းၼႆႉ ဝၼ်းသုၵ်းၼႃႇၼေႃႈ ၶၢဝ်းယၢမ်း 10 မူင်း 12 ၼႃးထီးၶႃႈ မႃးႁူပ်ႉမႃးၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇထႅင်ႈ ပွၵ်ႈၼိုင်ႈၼႃႇၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ၶႃႈၸၢႆးတေမီးသွင်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉၽူႈပၼ်ႁႅင်းႁဝ်းၶႃႈ ၵေႃႈၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ မိူဝ်ႈၼႆႉ သိုၵ်းမၢၼ်ႈလႄႈ တပ်ႉသိုၵ်းၸိုင်ႈတႆး RCSS လႆႈသိုပ်ႇပဵၼ်ပၢင်တိုၵ်းၵၼ်ထႅင်ႈ တီႈလွႆတွင်ႇထိၵ်ႈ ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းမၢၼ်ႈ ပိုၼ်ၽၢဝ်ႇၵၢဝ်ႇၼႄ တပ်ႉသိုၵ်းၸိုင်ႈတႆး RCSS ဝႃႈပဵၼ် တပ်ႉသိုၵ်းၸိုင်ႈတႆး ပွႆႇမၢၵ်ႇသႂ်ႇ ႁိူၼ်းၵူၼ်းမိူင်း တီႈၼႂ်းၸႄႈဝဵင်းၵျွၵ်ႉမႄး ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇတွၼ်ႈတႃႇဝၼ်းမိူဝ်ႈၼႆႉၼႆႉၼေႃႈ။ ဢေႃႈၶႃႈ သင်ဝႃႈပီႈၼွင်ႉတႆးၶႃႈ ထုၵ်ႇၸႂ်ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈၶဝ်ႈမႃးၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉ ၶႃႈၸၢႆးယွတ်ႈၼုမ်ႇယူႇ ၵူႈၵေႃႉ ၵူႈၵူၼ်းၶႃႈ။ ဢေႃႈၶႃႈ ဢဝ်ၶႃႈ မႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ မိူဝ်ႈၼႆႉ ၶိုၼ်းတႅၵ်ႇထႅင်ႈယဝ်ႉ တီႈလွႆတွင်ႇထိၵ်ႈ ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 9 လိူၼ်ထူၼ်ႈ 10 2020 ၶႃႈ။ ၶၢဝ်းယၢမ်းၵၢင်ၼႂ် ၶၢဝ်းယၢမ်းၵၢင်ဝၼ်းၼႆႉၼေႃႈ 12 မူင်း 27 မိၼိတ်ႉၼၼ်ႉၼႆႉၼေႃႈ သဵင်ၵွင်ႈသဵင်မၢၵ်ႇ ၶိုၼ်းတႅၵ်ႇမေႃးပၼ်းၼႃႇ ၸွမ်း တပ်ႉလွႆတွင်ႇထိၵ်ႈ ထုင်ႉပုင်ႇဝူဝ်း ၸႄႈဝဵင်းၵျွၵ်ႉမႄး လႆႈႁူႉဝႃႈ ပဵၼ်သိုၵ်းမၢၼ်ႈႁႅၼ်းသိုၵ်း ၶိုၼ်းလေႃႇတိုၵ်း ပိုတ်းယိုဝ်းၵေႃႉႁၢၼ် RCSS ထႅင်ႈ ဝႃႈၼႆ။ ဝၢႆးသေ သိုၵ်းမၢၼ်ႈလႆႈပိုၼ်ၽၢဝ်ႇသိုပ်ႇတေႃႇ ၶၢဝ်းယၢမ်းၵၢၼ်ၵိုတ်းတိုၵ်း လွင်ႈတူင်ႉၼိုင်ၵၢၼ်သိုၵ်းယဝ်ႉ ဢမ်ႇပႆႇႁိုင်သင်ၼၼ်ႉ တႄႇဢဝ်ဝၼ်းထီႉ 4 လိူၼ်ထူၼ်ႈ 10 2020 ၼၼ်ႉမႃး သိုၵ်းမၢၼ်ႈလႆႈႁႅၼ်းသိုၵ်း ဢွၵ်ႇတူင်ႉၼိုင် သွၵ်ႈတဝ်ထိူၼ်ႇလတ်းၸူး ၼႂ်းဢွင်ႈတီႈဢၼ် ၵေႃႉသိုၵ်းၵေႃႉႁၢၼ် RCSS ယူႇသဝ်းဝႆႉၸိူဝ်းၼႆႉသေ လေႃႇတိုၵ်း ၵေႃႉသိုၵ်းၵေႃႉႁၢၼ် RCSS မႃးလၢႆဝၼ်းထပ်းၵၼ် တေႃႇထိုင်မႃးၼႂ်းဝၼ်းမိူဝ်ႈၼႆႉလႄႈ တင်းသွင်ၽၢႆႇ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းသေ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း လႆႈပၢႆႈ လၢႆဝၢၼ်ႈလၢႆဢိူင်ႇ ၼႂ်းၸႄႈဝဵင်းၵျွၵ်ႉမႄး လႆႈၽႃႈဝၢင်းၵၢၼ်ငၢၼ်းႁိူၼ်းယေး ဢွၼ်ၵၼ်ငိူင်ႉဝႄႈၽေးပၢင်တိုၵ်း မိူဝ်းသွၼ်ႈဝႆႉၸွမ်းဝတ်ႉဝႃးၽႃသိူဝ်ႇ ႁူဝ်ၼပ်ႉၵူၼ်းဢမ်ႇယွမ်း 2000 ပၢႆယဝ်ႉ ဝႃႈၼႆ။ ၸုမ်းသိုၵ်းမၢၼ်ႈႁႅၼ်းသိုၵ်း ဢၼ်လေႃႇတိုၵ်း RCSS တီႈၼႂ်းၸႄႈဝဵင်းၵျွၵ်ႉမႄးၼႆႉ ၸွမ်းၼင်ႇၶေႃႈမုၼ်းၶၢဝ်ႇၽူႈတွႆႇႁွၵ်ႈၶဝ် ဢၼ်တၢင်ႇၼႄဝႆႉၼၼ်ႉတႄႉ သိုၵ်းမၢၼ်ႈၸိူဝ်းၼႆႉ ယူႇၽၢႆႇတႂ်ႈၵုမ်းၵမ်ၽႅၼ်ၵၢၼ်ယၢၼ်သိုၵ်း ၸၵၶ မၢႆ 1 ဝဵင်းၵျွၵ်ႉမႄး ႁႅင်းသိုၵ်း 10 တပ်ႉၵွင် တပ်ႉ ၶလယ 234 ဝဵင်းသီႇပေႃႉ ၶလယ 243 ၼမ်ႉလၼ်ႈ တပ်ႉ ၶမယ 17 ၼွင်ၶဵဝ် ၶမယ 501 ၵျွၵ်ႉမႄး 502 ၵျွၵ်ႉမႄး 503 သီႇပေႃႉ 504 ၼွင်ၶဵဝ် 505 ၼမ်ႉလၼ်ႈ 506 ၵေႃႈ ၼမ်ႉလၼ်ႈထႅင်ႈ ဝႃႈၼႆ။ လိူဝ်သေၼၼ်ႉၵေႃႈ တပ်ႉၸုမ်းလူင် မၢႆ 101 ဢၼ်မီးႁႅင်းသိုၵ်း ထႅင်ႈ 10 တပ်ႉၵွင် ငဝ်ႈငုၼ်းပၵ်းတီႈဝဵင်း ပၶူၵ်ႉၵူႇ တိူင်းမၵူၺ်းၼၼ်ႉၵေႃႈ ၶိုၼ်းမႃးထႅမ်ႁႅင်းသိုၵ်း တူင်ႉၼိုင်ဝႆႉ ဝႃႈၼႆ။ လႆႈႁူႉၸွမ်းငဝ်းလၢႆး ၼႂ်းဝၼ်းမိူဝ်ႈၼႆႉ မီးၼင်ႇၼႆၼႆႉၼေႃႈၶႃႈ။ ဢၼ်ၼႆႉၵေႃႈ ဢိင်မႃးတီႈၶၢဝ်ႇၶွင်ငဝ်းလႅင်းႁုၼ်မႂ်ႇ တႅမ်ႈတၢင်ႇဝႆႉၼႆႉၼေႃႈ။ ၵဵဝ်ႇၵပ်းလူၺ်ႈလွင်ႈ တပ်ႉသိုၵ်းၸိုင်ႈတႆးၶႃႈ RCSS ၼႆႉၼေႃႈ ၵေႃႈလႆႈသိုပ်ႇပဵၼ်ပၢင်တိုၵ်းၵၼ် တင်းသိုၵ်းလူင်ပွင်ၸိုင်ႈမၢၼ်ႈထႅင်ႈ ဝၼ်းမိူဝ်ႈၼႆႉၼႆႉၼေႃႈ ၶၢဝ်းယၢမ်း 12 မူင်း 27 ၼႃးထီးၼႆႉၼေႃႈ ဢေႃႈ ၶၢဝ်းယၢမ်းၵၢင်ဝၼ်းတဵင်ႈၶႃႈ။ လွင်ႈမၢတ်ႇၸဵပ်းလူႉတၢႆၶွင်သိုၵ်းမၢၼ်ႈတႄႉၵေႃႈ ဢမ်ႇပႆႇလႆႈႁူႉၸွမ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၢင်တိုၵ်းတေၵိုတ်းတေယဵၼ်မိူဝ်ႈလႂ် ဢၼ်ဝႃႈၼၼ်ႉၵေႃႈ ယူႇတီႈသိုၵ်းမၢၼ်ႈၵူၺ်းၼႆႉၼေႃႈ။ ပၢင်တိုၵ်းတေသိုပ်ႇပဵၼ်ၵႂႃႇထႅင်ႈယူႇႁႃႉ ဢၼ်ၼႆႉၵေႃႈ ယူႇတီႈသိုၵ်းမၢၼ်ႈထႅင်ႈၵူၺ်းမိူၼ်ၵၼ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၼႂ်းၶၢဝ်းတၢင်းပၢင်တိုၵ်း 4-5 ဝၼ်းၼႆႉၵူၺ်းၼႆႉၼႃႇ ႁဵတ်းႁႂ်ႈပီႈၼွင်ႉဝဵင်းၵျွၵ်ႉမႄးၶႃႈ လႆႈပၢႆႈၽေးပၢင်တိုၵ်း 2000 ပၢႆယဝ်ႉဝႃႈၼႆၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႆႉမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ပၢင်တိုၵ်းတီႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼၼ်ႉၼႃႇ မၢၵ်ႇလူင်တူၵ်းသႂ်ႇ ႁိူၼ်းၵူၼ်း ႁိူၼ်းၵူၼ်းဝၢၼ်ႈလႄႈ လူတ်ႉၵႃးလူႉၵွႆ ၵူၼ်းဝၢၼ်ႈမၢတ်ႇၸဵပ်းၵေႃႉၼိုင်ႈ။ သိုၵ်းလူင်ပွင်ၸိုင်ႈမၢၼ်ႈ ပိုၼ်ၽၢဝ်ႇဝႃႈ ပဵၼ် RCSS ယိုဝ်း လွင်ႈၼႆႉ သိုၵ်းတႆးတွပ်ႇၵႄႈဝႃႈ ဢမ်ႇလႆႈယိုဝ်း ဝႃႈၼႆ။ မၢၵ်ႇလူင်ၼႆႉ တူၵ်းသႂ်ႇႁိူၼ်းၵူၼ်းဝၢၼ်ႈၶၢင်းၶၢႆး ဢိူင်ႇၶၢင်းၶၢႆး ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 10 2020 ၽွင်းပၢင်တိုၵ်း သိုၵ်းလူင်ပွင်ၸိုင်ႈမၢၼ်ႈလႄႈ သိုၵ်း RCSS/SSA ဝႃႈၼႆ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 10 2020 ပူၼ်ႉမႃးၼၼ်ႉၼႃႇ ယူႇတီႈႁွင်ႈၵၢၼ် ၾၢႆႇပိုၼ်ၽၢဝ်ႇ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈၼႃႇ တႅမ်ႈဢွၵ်ႇၶၢဝ်ႇဝႃႈ မၢၵ်ႇလူင်တူၵ်းသႂ်ႇႁိူၼ်းယေးၵူၼ်းဝၢၼ်ႈၶၢင်းၶၢႆး ဢိူင်ႇၶၢင်းၶၢႆးသေ တႅၵ်ႇၽွင်ႉသႂ်ႇ လုင်းၵျေႃႇဢေး ဢႃႇယု 45 ပီ လႆႈမၢတ်ႇၸဵပ်းႁၢဝ်ႈႁႅင်း ထိုင်တီႈလႆႈႁၢမ်သူင်ႇ ယူတ်းယႃၼၼ်ႉၼႃႇ ပဵၼ်မၢၵ်ႇလူင် RCSS/SSA ယိုဝ်းသႂ်ႇ ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ ၸဝ်ႈသိုၵ်းဢုမ်ၶိူဝ်း ၽူႈၶၢၼ်ပၢၵ်ႇ RCSS လၢတ်ႈတီႈၽူႈတွႆႇႁွၵ်ႈဝႃႈ မၢၵ်ႇလူင်တူၵ်းသႂ်ႇ ၵူၼ်းမိူင်းမၢတ်ႇၸဵပ်းၼၼ်ႉၼႃႇ ထၢမ်တီႈၵူၼ်းဝၢၼ်ႈၵူၼ်းမိူင်း ပိုၼ်ႉတီႈဢၼ်တူဝ်ထူပ်းတႃႁၼ်ၼႃႇ မီးသၢၵ်ႈသေႇ ၼၼ်ႉလႄႈ ၶဝ်တေႁူႉလီဝႃႈ ပဵၼ်ၽႂ်ယိုဝ်းသႂ်ႇ လွင်ႈၼႆႉ တပ်ႉမတေႃႇၶဝ် မၢပ်ႇၼႄးသႂ်ႇႁဝ်းၶႃႈၵူၺ်း။ တပ်ႉမတေႃႇသိုၵ်းမၢၼ်ႈၼႆႉ လွင်ႈၼႄးသႂ်ႇပိူၼ်ႈ တၢင်ႇတၢင်းၽိတ်းသႂ်ႇပိူၼ်ႈၼႆႉ ၶဝ်မေႃၼႃႇ ၶႅၼ်ႇၼႃႇ ဝႃႈၼႆ။ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈၼႃႇ ဢွၵ်ႇၶၢဝ်ႇဝႆႉဝႃႈ မိူဝ်ႈဝၼ်းထီႉ 4 ၶၢဝ်းယၢမ်း ဝၢႆးဝၼ်းၼႃႇ ၽွင်းသိုၵ်းလူင်ပွင်ၸိုင်ႈမၢၼ်ႈ ဢဝ်ႁူမ်ႇလူမ်ႈ ၵႂၢတ်ႇလၢင်ႉပိုၼ်ႉတီႈ ဢၼ်သိုၵ်း RCSS ပူၼ်ႉပႅၼ်ၶဝ်ႈမႃးတူင်ႉၼိုင်ၼၼ်ႉၼႃႇ သွင်ၾၢႆႇလႆႈပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈၶၢင်းၶၢႆး ၽၢႆႇဢွၵ်ႇဝၢၼ်ႈယၢၼ်ၵႆ မွၵ်ႈ 3000 မီႇတိူဝ်ႇ မၢၵ်ႇလူင်သိုၵ်း RCSS ယိုဝ်းမႃးတူၵ်းသႂ်ႇ ႁိူၼ်းပႃႈၶမ်းၼုမ်ႇသေ တႅၵ်ႇၽွင်ႉသႂ်ႇ ၸၢႆးၵျႃႇဢေး လႆႈမၢတ်ႇၸဵပ်း ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ ပႃႈၶမ်းၼုမ်ႇၸဝ်ႈႁိူၼ်း လၢတ်ႈတီႈၽူႈတွႆႇႁွၵ်ႈဝႃႈ မၢၵ်ႇၼႆႉတူၵ်းသႂ်ႇႁိူၼ်းၶႃသွင်လုၵ်ႈ လုၵ်ႈၼိုင်ႈတူၵ်းသႂ်ႇတီႈႁိူၼ်းယေး ထႅင်ႈလုၵ်ႈၼိုင်ႈ တူၵ်းတႅၵ်ႇၼႂ်းဝၢင်းႁိူၼ်းၶႃႈ။ မၢၵ်ႇဢၼ်တႅၵ်ႇသႂ်ႇတီႈႁိူၼ်းၼၼ်ႉ တႅၵ်ႇတိူဝ်ႉသႂ်ႇၵူၼ်းႁဵတ်းၵၢၼ်ႁဝ်းၶႃႈ ၸၢႆးၵျေႃႇဢေး လႆႈမၢတ်ႇၸဵပ်းၵႂႃႇၶႃႈဢေႃႈ။ မၢၵ်ႇဢၼ်တႅၵ်ႇၼႂ်းဝၢင်းႁိူၼ်းၼၼ်ႉၼႃႇ တိူဝ်ႉသႂ်ႇၸၢၵ်ႈထႆလူင် မၢၵ်ႇၸၢၵ်ႈပွင်ႇ လႄႈလူင်းထူဝ်းၵေႃႈၵွႆ ၸွမ်းၵမ်ႈၽွင်ႈ ယဝ်ႉၵေႃႈ လူတ်ႉၵႃး မၢၼ်ႇၽၢႆႇၼႃႈလင်လႄႈ မၢၼ်ႇၽၵ်းတူ ၸိူဝ်းၼႆႉတႅၵ်ႇမူတ်း ဝႃႈၼႆ။ မၼ်းၼၢင်းယင်းလၢတ်ႈထႅင်ႈဝႃႈ ဝၢႆးလင်မၢၵ်ႇတူၵ်းသႂ်ႇႁိူၼ်းယဝ်ႉ သိုၵ်းမၢၼ်ႈမႃးတီႈႁိူၼ်းသေ မႃးၵဵပ်းၸၢၵ်ႈမၢၵ်ႇ ဝၢႆးၸဝ်ႈႁိူၼ်းလႄႈ ၵူၼ်းမၢတ်ႇၸဵပ်းပၢႆႈၽေးသိုၵ်း ၵႂႃႇယူႇတီႈၵျွင်းမုၼ်ၸဝ်ႈ။ သိုၵ်းလူင်ပွင်ၸိုင်ႈမၢၼ်ႈ မႃးယူႇသဝ်း ယႃႉဢဝ် ၵိၼ်ၶဝ်ႈၼမ်ႉတၢင်းၵိၼ် ၶူၼ်ႉသွၵ်ႈၶူဝ်းႁိူၼ်းပႃးထႅင်ႈ။ လိူဝ်ၼၼ်ႉ ႁႂ်ႈၵူၼ်းသိုၵ်းပႂ်ႉယၢမ်းဝႆႉတီႈၽၵ်းတူႁိူၼ်းမၼ်းၼၢင်းသေ ၵူၼ်းဝၢၼ်ႈၵူၼ်းႁိူၼ်း တေၶဝ်ႈႁိူၼ်းယင်းဢမ်ႇပၼ်ၶဝ်ႈ ဝႃႈၼႆ။ ၸၢႆးၵျေႃႇဢေး ဢႃႇယု 45 ပီၼႆႉ ၸၢၵ်ႈမၢၵ်ႇတိူဝ်ႉ ၸွမ်းတူဝ် ၸွမ်းၶႃ ၸွမ်းမိုဝ်း လႄႈ ႁိမ်းႁူမၼ်းၸၢႆး ယၢမ်းလဵဝ် ယူတ်းယႃတူဝ်ဝႆႉတီႈႁူင်းယႃၵျွၵ်ႉမႄး ဝႃႈၼႆၶႃႈ။ တႄႇဢဝ်ႁူဝ်လိူၼ်ဢွၵ်ႇထူဝ်ႇပႃႇ 2020 ၼႆႉမႃး သိုၵ်းလူင်ပွင်ၸိုင်ႈမၢၼ်ႈ တင်း RCSS ပဵၼ်ပၢင်တိုၵ်းၵၼ်မႃး တၢင်းၽၢႆႇၸၢၼ်း ဝဵင်းၵျွၵ်ႉမႄး ႁၢဝ်ႈႁႅင်းသေ ႁဵတ်းႁႂ်ႈၵူၼ်းမိူင်းပိုၼ်ႉတီႈ လႆႈပၢႆႈၽေးသိုၵ်း ယၢၼ်ႁိူၼ်းယေး တီႈယူႇၵၼ်တင်းမူတ်း မွၵ်ႈ 3000 ၵေႃႉယဝ်ႉ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ၵူၼ်းပၢႆႈၽေးၼႆႉၼေႃႈ ၸႄႈဝဵင်းၵျွၵ်ႉမႄး ယၢမ်းလဵဝ်ၼႆႉၼေႃႈ ၵေႃႈမီးဝႆႉ 3000 ပၢႆၼႆႉၼေႃႈ။ ဢၼ်ၼႆႉၵေႃႈ ယူႇၸွမ်းဝတ်ႉဝႃးၽႃသိူဝ်ႇၼႆႉၼေႃႈ လၢႆဢွင်ႈတီႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်လီမွင်ၸႂ်ၸွမ်းတႄႉၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈဢၼ်လႆႈပၢႆႈၽေးပၢင်တိုၵ်း လႆႈပၢႆႈၽေးသိုၵ်းသိူဝ်ယူႇယၢမ်းလဵဝ်ၼႆႉၼေႃႈ တီႈၼႂ်းၸႄႈဝဵင်းၵျွၵ်ႉမႄးၶႃႈ။ ဢၼ်ၼႆႉၶႃႈ သိုၵ်းမၢၼ်ႈၶဝ် ဢၼ်ပဵၼ်ၽူႈၶၢၼ်ပၢၵ်ႇတပ်ႉသိုၵ်းမၢၼ်ႈ ၵေႃႈ ဢွၵ်ႇလိၵ်ႈပိုၼ်ၽၢဝ်ႇၼႆႉၼေႃႈ ၵေႃႈ လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈၼႆႉၼေႃႈ မိူဝ်ႈဝၼ်းထီႉ 6 ပူၼ်ႉမႃးၼၼ်ႉၼႆႉၼေႃႈ ၵေႃႈပဵၼ်ၸွမ်ႁၢၼ်ၸေႃႇမိၼ်းထုၼ်းၼႆႉၼေႃႈ ၵေႃႈလၢတ်ႈဝႃႈ တီႈဢၼ်ဢဝ်မၢၵ်ႇလူင်ယိုဝ်းသႂ်ႇႁိူၼ်းၵူၼ်းဝၢၼ်ႈလႄႈ ၵူၼ်းဝၢၼ်ႈၼႂ်းၸႄႈဝဵင်းၵျွၵ်ႉမႄး လႆႈလူႉလႆႈတၢႆ လႆႈႁၢႆၵႂႃႇၼိုင်ႈၵေႃႉၼၼ်ႉၼႆႉၼေႃႈ လႆႈလူႉလႆႈ ၵေႃႈဢမ်ႇတၢႆၼႆႉၼေႃႈ ၵေႃႈလႆႈမၢတ်ႇၸဵပ်းၵႂႃႇၼိုင်ႈၵေႃႉၼႆႉၼေႃႈ။ ဢေႃႈ ၶႃႈ ပၼ်ၶႃႈ။ ဢၼ်ၼႆႉ သိုၵ်းမၢၼ်ႈမၢပ်ႇၼႄဝႃႈ ပဵၼ်တပ်ႉသိုၵ်း RCSS ပဵၼ်ၵူၼ်းယိုဝ်းၼႆႉၼေႃႈ။ ဢၼ်ၼႆႉၵေႃႈ ၸဝ်ႈသိုၵ်းဢုမ်ၶိူဝ်း ၽူႈၶၢၼ်ပၢၵ်ႇ RCSS SSA ၼႆႉၼေႃႈ တပ်ႉသိုၵ်းၸိုင်ႈတႆး ၵေႃႈလႆႈဢွၵ်ႇမႃးၵႄႈၶၢဝ်ႇၼႆႉၼေႃႈ ၵေႃႈဝႃႈမၼ်းဢမ်ႇၸႂ်ႈလွင်ႈပဵၼ်တႄႉ မီးတႄႉ ဢမ်ႇၸႂ်ႈလွင်ႈတႄႉၼႆႉၼေႃႈ ပဵၼ်သိုၵ်းမၢၼ်ႈၵူၺ်း ပဵၼ်ၵူၼ်းယိုဝ်းၼႆႉၼေႃႈ။ ဢၼ်ၼႆႉၵေႃႈ မီးသၢၵ်ႈသေႇလၵ်းထၢၼ်ၼႄႉၼွၼ်းၶႃႈ။ ဢၼ်ၼႆႉၵေႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉ တီႈယူႇၼႂ်းၸႄႈဝဵင်းၵျွၵ်ႉမႄး တီႈၼႂ်းမူႇဝၢၼ်ႈ တီႈဢၼ်ၺႃးမၢၵ်ႇသိုၵ်းမၢၼ်ႈၼၼ်ႉၵေႃႈ မႃးလၢတ်ႈတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႃႈၼႆႉၼေႃႈ ဝႃႈ ၵူၼ်းဢၼ်ယိုဝ်းၼႆႉ ဢဝ်မၢၵ်ႇလူင်ယိုဝ်းမႃးၼၼ်ႉ ပဵၼ်သိုၵ်းမၢၼ်ႈၼႆႉၼေႃႈ။ ဢၼ်ၼႆႉၶႃႈ ပဵၼ်မႃးၸိူင်ႉၼႆၶႃႈ ယိုဝ်းမႃးတူၵ်းသႂ်ႇတီႈၶၢင်ႈႁိူၼ်းၼႆႉၼေႃႈ ယဝ်ႉၵေႃႈ တီႈၼႂ်းဝၢင်းႁိူၼ်းၼႆႉၼေႃႈ လူတ်ႉၵႃးၵေႃႈၵွႆၼႆႉၼေႃႈ ၵူၼ်းၵေႃႈလႆႈမၢတ်ႇၸဵပ်းၵႂႃႇၼိုင်ႈၵေႃႉၼႆႉၼေႃႈ။ မိူဝ်ႈလဵဝ်ၵေႃႈ လႆႈသူင်ႇတူဝ်ယူတ်းယႃဝႆႉယူႇတီႈႁူင်းယႃ ဝဵင်းၵျွၵ်ႉမႄး ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သိုၵ်းမၢၼ်ႈၼႆႉၼႆႉၼေႃႈ မေႃသႂ်ႇတၢင်းၽိတ်းပိူၼ်ႈၼႃႇၼႆႉၼေႃႈ ၵေႃႈဝႃႈ ယုမ်ႇၸႂ်ၶႃႈဢမ်ႇလႆႈၶႃႈ။ မိူၼ်ၼင်ႇဝႃႈ ၶဝ်ပိုၼ်ၽၢဝ်ႇ တေၵိုတ်းပၢင်တိုၵ်းၽၢႆႇလဵဝ် ဝၼ်းထီႉ 1 ၼႆႉၼေႃႈ ထိုင်ဝၼ်းထီႉ 31 လိူၼ်သဵင်ႈၼႆႉၼေႃႈ။ ဢၼ်ၼႆႉၵေႃႈ ဢမ်ႇၵိုတ်းဢမ်ႇလိုဝ်ႈၼႆႉၼေႃႈ ပၢင်တိုၵ်းယၢမ်းလဵဝ်ၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼႆႉၼေႃႈ ၵေႃႈမီးယူႇၵူႈမိုဝ်ႉၵူႈဝၼ်း ၵေႃႈဝႃႈလႆႈၶႃႈ။ ဢၼ်ၼႆႉၶႃႈ ပေႃးၶဝ်လၢတ်ႈတၢင်းတူၵ်းၼႆႉၵေႃႈ သမ်ႉတေၵႂႃႇတၢင်းဢွၵ်ႇၶႃႈ။ ဢၼ်ၼႆႉၶႃႈ ပေႃးၶဝ်ဝႃႈၵိုတ်းလိုဝ်ႈပၢင်တိုၵ်းၼႆ ဢၼ်ၼႆႉ ပဵၼ်ဢၼ်ဝႃႈၶဝ်တေႁႅၼ်းသိုၵ်းလေႃႇတိုၵ်းၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ဝႆႉၸိူင်ႉၼၼ်ၶႃႈ လၢႆးႁဵတ်းလၢႆးသၢင်ႈ သိုၵ်းမၢၼ်ႈၶဝ် ဝၼ်းမိူဝ်ႈၼႆႉၼႆႉၼေႃႈ။ ဢၼ်ၼႆႉၵေႃႈ ယႃႇပေယုမ်ႇၸႂ်ၶဝ်လႃးလႃးၼႆႉၼေႃႈ။ သင်ဝႃႈယုမ်ႇၸႂ်သိုၵ်းမၢၼ်ႈၼႆၵေႃႈ တေၸၢင်ႈတူၵ်းသုမ်းမၼ်းၵႂႃႇၼႆႉၼေႃႈ။ ၵေႃႈဝႃႈမၼ်းလၢတ်ႈမဵဝ်းၼိုင်ႈ ယဝ်ႉၵေႃႈႁဵတ်းမဵဝ်းၼိုင်ႈၼႆႉၼေႃႈ။ ဢၼ်ၼႆႉၶႃႈ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉ ၶႃႈၸၢႆးၼုမ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ တေၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈ မႂ်ႇသုင်ၶႃႈ။